မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ ၶႃႈပဵၼ် ၼၢင်းယီႈႁွမ်ၶႃႈဢေႃႈ။ ပီႈၼွင်ႉၶဝ်ၶႃႈ၊ တႃႇပႃႇတီႇတႆးသွင်ဢၼ် တေႁူမ်ႈမိုဝ်းၵၼ်လႆႈၼၼ်ႉ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD လႆႈသူင်ႇလိၵ်ႈယိုၼ်ႈမိုဝ်းထိုင် ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၸၢဝ်းၶိူဝ်းတႆး SNDP ပႃႇတီႇသိူဝ်ၽိူၵ်ႇ။ ဝၼ်းထီႉ 16 လိူၼ်တီႇသႅမ်ႇပႃႇၼႆႉ တဵမ်လိူၼ်ယဝ်ႉသေတႃႉ ၾၢႆႇပႃႇတီႇသိူဝ်ၽိူၵ်ႇ ပႆႇတုမ်ႉတွပ်ႇသင်မႃးၶိုၼ်းလႄႈ ယူႇတီႈပႃႇတီႇႁူဝ်သိူဝ် လႆႈယိုၼ်ႈလိၵ်ႈထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယွၼ်ႉသင်ႇၶၸဝ်ႈ လႄႈ ပေႃႈမႄႈၵူၼ်းမိူင်း ၼႂ်းၸိုင်ႈတႆးပွတ်းႁွင်ႇ ပွတ်းၸၢၼ်း ႁူမ်ႈၵၼ်လူင်းလၢႆးမိုဝ်း တုၵ်းယွၼ်းမႃးလႄႈသင်၊ ပဵၼ်ၵၢင်ၸႂ်ၵေႃႈ ႁူမ်ႈသၢင်ႈၸိုင်ႈတႆး SSJAC ယုၼ်ႉယွၼ်းမႃးလႄႈသင်၊ မိူဝ်ႈၸတ်းႁဵတ်းပၢင်ၵုမ်လူင် ၵေႃႇသၢင်ႈလွင်ႈယုမ်ႇယမ် ပိူဝ်ႈတႃႇလွင်ႈငမ်းယဵၼ် ၼႂ်းၸၢဝ်းၶိူဝ်းတႆး တီႈတႃႈၵုင်ႈၼၼ်ႉၵေႃႈ ၵၢင်ၸႂ်ၵူၼ်းမိူင်း ဢၼ်ၶႂ်ႈႁႂ်ႈပႃႇတီႇတႆးႁူမ်ႈၵၼ်ၼၼ်ႉ မီး 97% သေဢမ်ႇၵႃး မိူဝ်ႈပွႆးပီၵွၼ်းငိုၼ်း ပႃႇတီႇႁူဝ်သိူဝ် 25 ပီတဵမ်ၼၼ်ႉ ၽူႈၶဝ်ႈပႃႇတီႇ ၵူႈတီႈၵူႈလႅၼ် သမ်ႉဢွၼ်ၵၼ်တုၵ်းယွၼ်းထႅင်ႈလႄႈ ယူႇတီႈပႃႇတီႇႁူဝ်သိူဝ် လႆႈယိုၼ်ႈလိၵ်ႈၸူးပႃႇတီႇသိူဝ်ၽိူၵ်ႇ တႃႇႁူမ်ႈမိုဝ်းၵၼ်။ ၸၢႆးၼုတ်ႉ ၽူႈၼမ်းၼႂ်းပႃႇတီႇႁူဝ်သိူဝ် လၢတ်ႈဝႃႈ ၶေႃႇမတီႇငဝ်ႈငုၼ်းသိူဝ်ၽိူၵ်ႇ ၵမ်ႈၽွင်ႈဝႃႈ တႃႇပႃႇတီႇတႆးတေႁူမ်ႈၵၼ်ၼၼ်ႉ လင်ပၢင်ၵုမ်လူင်ၶွပ်ႈၶူပ်ႇ ပႃႇတီႇသိူဝ်ၽိူၵ်ႇ ၼႂ်းႁူဝ်ပီ 2014 ၸင်ႇတေဢုပ်ႇၵုမ်ၵၼ်သေ တွပ်ႇၶိုၼ်း။ ၵမ်ႈၽွင်ႈၵေႃႈဝႃႈ လင် 2015 ပုၼ်ႉ ၸင်ႇတေတွပ်ႇၶိုၼ်း၊ ၽႂ်တေထုၵ်ႇမႅၼ်ႈတႄႉ ဢမ်ႇႁူႉ ဝႃႈၼႆ။ ဝၼ်းထီႉ 17 လိူၼ်တီႇသႅမ်ႇပႃႇၼႆႉ ပႃႇတီႇႁူဝ်သိူဝ် SNLD လႆႈသူင်ႇလိၵ်ႈၸူးထိုင် ပႃႇတီႇသိူဝ်ၽိူၵ်ႇ SNDP ထႅင်ႈၵမ်းၼိုင်ႈ။ ၼႂ်းလိၵ်ႈၼၼ်ႉ ပႃးဝႆႉဝႃႈ ၸွမ်းၼင်ႇၵၢင်ၸႂ်ပေႃႈမႄႈၵူၼ်းမိူင်းလႄႈသင်၊ ၸွမ်းၼင်ႇငဝ်းလၢႆးၵၢၼ်မိူင်းမိူင်းမၢၼ်ႈ၊ ငဝ်းလၢႆးၵၢၼ်မိူင်းမိူင်းတႆးၼၼ်ႉလႄႈသင်၊ ၼင်ႇႁိုဝ်ပႃႇတီႇတႆးသွင်ဢၼ် တေႁူမ်ႈမိုဝ်းၵၼ်လႆႈၼၼ်ႉ ယူႇတီႈပႃႇတီႇႁူဝ်သိူဝ် SNLD လႆႈသူင်ႇလိၵ်ႈၸူးထိုင် ပႃႇတီႇသိူဝ်ၽိူၵ်ႇ SNDP ထႅင်ႈၵမ်းၼိုင်ႈ တႃႇဢုပ်ႇၵုမ်ၵၼ် ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၸၢႆးသွင်သီႇ ႁူဝ်ပဝ်ႈၶွမ်ႇမတီႇတႃႇႁူမ်ႈမိုဝ်းၵၼ် ၾၢႆႇပႃႇတီႇသိူဝ်ၽိူၵ်ႇ လၢတ်ႈဝႃႈ ယွၼ်ႉပိူဝ်ႈပီတေသဵင်ႈ ၸမ်ပၢင်ၵုမ်ၶွပ်ႈၶူပ်ႇလႄႈ လွင်ႈၼႆႉပႆႇလႆႈဢုပ်ႇဢူဝ်းၵၼ်။ ဢၼ်ၶွင်ႉၶမ်ယူႇၼၼ်ႉ လိူဝ်သေမၢႆမီႈပၢင်လိူၵ်ႈတင်ႈ ဢၼ်ဝႃႈ တႃႇပႃႇတီႇတေႁူမ်ႈၵၼ် တေလႆႈယႃႉ တေလႆႈဢွၵ်ႇပႃႇတီႇၵဝ်ႇ ၼႆၼၼ်ႉဢၼ်လဵဝ်ၵူၺ်း။ လွင်ႈၼႆႉတေလႆႈဢုပ်ႇၵၼ်ထႅင်ႈတႄႉတႄႉဝႃႈဝႃႈ။ လိူဝ်သေမၢႆမီႈၼၼ်ႉ ၾၢႆႇသိူဝ်ၽိူၵ်ႇ ဢမ်ႇမီးလွင်ႈၶွင်ႉၶမ်ယၢပ်ႇၽိုတ်ႇသင်။ ၵွပ်ႈၼၼ်လႄႈ ၵဵဝ်ႇၵပ်းလွင်ႈပႃႇတီႇႁူဝ်သိူဝ် ယိုၼ်ႈမိုဝ်းမႃးတႃႇႁူမ်ႈၵၼ်ၼၼ်ႉ သိူဝ်ၽိူၵ်ႇတေတွပ်ႇပၼ်ၶိုၼ်း ဝၢႆးလင်ပၢင်ၵုမ်လူင်ၶွပ်ႈၶူပ်ႇ ၼႂ်းႁူဝ်ပီ 2014 ၼႆႉ ဝႃႈၼႆ။ တႃႇႁူမ်ႈၵၼ်တင်းပႃႇတီႇတႆးၼႆသေ ပႃႇတီႇသိူဝ်ၽိူၵ်ႇ လိူၵ်ႈလုင်းၸၢႆးသွင်သီႇ ပဵၼ်ႁူဝ်ပဝ်ႈၶွမ်ႇမတီႇ မိူဝ်ႈပၢင်ၵုမ်ႁူဝ်ႁူပီ 2013 မီးၽူႈၶဝ်ႈၶွမ်ႇမတီႇႁႃႈၵေႃႉ။ ၽၢႆႇပႃႇတီႇႁူဝ်သိူဝ်သမ်ႉ လိူၵ်ႈလုင်းၸၢႆးသေႃးဢွင်ႇ ပဵၼ်ႁူဝ်ပဝ်ႈၸုမ်းဢုပ်ႇဢူဝ်းငူပ်ႉငီႉတႃႇႁူမ်ႈၵၼ် မိူဝ်ႈလိူၼ်ၼူဝ်ႇဝႅမ်ႇပႃႇပူၼ်ႉမႃး။ ၽူႈၶဝ်ႈၸုမ်းမီးႁႃႈၵေႃႉ၊ ၸၢႆးသေႃးဢွင်ႇ၊ ၸၢႆးၶမ်းပိူင်ၽႃႉ၊ ၸၢႆးလိူၼ်မျၢတ်ႈ၊ ၸၢႆးဢႅၵ်ႉၵႃႉ လႄႈတင်း ၸၢႆးသူၺ်ႇၵျူး။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။